ၵတ်ႉၵေႃႈၵတ်ႉမႃးၵူႈဝၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလၢတ်ႈပၼ် တၢင်းပဵၼ်တူၺ်းတူဝ်ၶႃႈၼေႃႈ။ တၢင်းပဵၼ်တူၺ်းတူဝ်ၼႆႉ မၼ်းတေမႃးၸွမ်း ႁူပ်ႉဝူၼ်ႉၼမ် ႁႂ်ႈသူးသၢၵ်ႈၸႂ်ၼမ် ၶမ်ၸႂ်ၼမ်ၼေႃႈ။ ယဝ်ႉၵေႃႈ ၶႆမၼ်းဢိုတ်းၼႂ်းသဵၼ်ႈလိူတ်ႈၼႆၶႃႈၼေႃႈ။ ၶႆမၼ်းၼႆႉ ၼႃႇလီၵူဝ်ၶႃႈ ပေႃးဝႃႈမၼ်းဢိုတ်းၼႂ်းသဵၼ်ႈလိူတ်ႈႁဝ်းၼႆၼႆႉ မၼ်းတေမိူၼ်ၸိူင်ႉႁၢင်ႈဢၼ်ၶၢဝ်ၼႆႉၼၼ်ႉၼေႃႈ။ ႁဝ်းတေထူၺ်ႈၸႂ်ဢမ်ႇလႆႈ တေႁဵတ်းႁႂ်ႈၸႂ်ႁဝ်းၵပ်းၸႂ်ၸဵပ်း ထူၺ်ႈၸႂ်ဢမ်ႇပွင်ႇမၢၼ်ႇ ၵမ်းတဵၼ်ႈဝႆး ၵမ်းထိူင်း ၼၼ်ႉၼႆၶႃႈၼေႃႈ။ ထူၺ်ႈၸႂ်ဢမ်ႇၶိုတ်းၵၼ် ၼၼ်ႉၼႆၶႃႈၼႃႇ။ ၼႃႇလီၵူဝ်တႄႉတႄႉၶႃႈ။ ဢၼ်ၸွႆႈမၼ်းၵေႃႈမီးၶႃႈၼေႃႈ။ ႁဝ်းလူဝ်ႇၵေႃႈ ႁဝ်းၵေႃႈ ၵႂႃႇတူၺ်းမေႃၵွၼ်ႇၼေႃႈ၊ ၵႂႃႇၸူးမေႃတူၺ်းပၼ်ၼၼ်ႉၼႃႇၶႃႈ၊ ၵႂႃႇၸူးမေႃၵွၼ်ႇ ႁႂ်ႈမေႃၶဝ်ၸႅတ်ႈထတ်းပၼ် ႁႂ်ႈၶဝ်ပၼ်ယႃႈယႃၵိၼ်ၼႆၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ် ဢမ်ႇၸၢင်ႈၵႂႃႇႁူင်းယႃ ၵႆႁူင်းယႃ ၵႆသႄႉယုင်ႇသႄႉၶၢၼ်းၼႆ ပိုတ်ႇၸႂ်ၵိၼ်ပၼ်တၢင်ႇသျဝ်ႉ ဢၼ်ၼၼ်ႉၼေႃႈ။ သီလိူင်ၶမ်းၼႆႉ မၼ်းၸွႆႈလႆႈၽၢႆႇယူႇဝၢၼ် ၽၢႆႇတူၺ်းတူဝ်ၶႃႈၼေႃႈ၊ ၽၢႆႇၶႆမၼ်းၶေႃႈၼႂ်းသဵၼ်ႈလိူတ်ႈၶႃႈ။ မၼ်းၸွႆႈလႆႈတႄႉၶႃႈ တႄႉတႄႉၶႃႈၼႃႇ။ ၵိၼ်ပၼ်ၵၢင်ၶမ်ႈၵၢင်ၼႂ် မၼ်းတေႁဵတ်းႁႂ်ႈၶႆမၼ်းႁဝ်းၼႃႇ ၸဵမ်ၵႂႃႇၶႃႈၼႃႇ။ ၶႆမၼ်းၼႆႉ မၼ်းၸႂ်ႈဝႃႈ မၼ်းယူႇတီႈၼႂ်းတူဝ်ႁဝ်းယၢင်ႇလဵဝ် မၼ်းယူႇတီႈၼႂ်းဢၼ်ၵႂႃႇၸူးမၢၵ်ႇႁူဝ်ၸႂ်ႁဝ်းၼၼ်ႉ မၼ်းတေဢိုတ်းသဵၼ်ႈလိူတ်ႈႁဝ်း ပဵၼ်မိူၼ်ၼင်ႇၶၢဝ်ၼႄၼၼ်ႉၶႃႈၼႃႇ။ ဢဝ်ၸၢမ်းတူၺ်းၶႃႈ ပိုတ်ႇၸႂ်ၵိၼ် ဢဝ်ပဵၼ်သုၵ်းၵေႃႈလႆႈ ၶၢႆယွႆႈၵေႃႈလႆႈ တင်းၶႃႈႁဝ်း မီးၽွမ်ႉသူင်ႇပၼ်ၵူႈဝၼ်းၶႃႈၼႃႇ။